မႂ်ႇသုင်ၶႃႈ တူၵ်းတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇ သၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈဝၼ်းထီႉ 26 ဝၼ်း လိူၼ်ထီႉ 10 ပီ 2025 ၼႆႉၵေႃႈၼႆ ၶႃႈၸင်ႇလႆႈမီးတင်းၶၢဝ်ႇငၢဝ်းလီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်မိူၼ်ၵဝ်ႇၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တီႈဢၼ်ၶႃႈလႆႈႁၼ်မႃးၼႆႉ တေမီးမိူၼ်ၸိူင်ႉၼင်ႇ လူတ်ႉၵႃးတၢင်ႇၵူၼ်းလၵ်ႉလွမ်ၶဝ်ႈမိူင်းၸိုင်ႈထႆး ၵိူတ်ႇၽေးဢုပၢတ်ႈသေ ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်း လႄႈ မၢတ်ႇၸဵပ်းၸွမ်းတင်းၼမ်။ ႁူမ်ႈထိုင် သၢႆသိုၵ်းမၢၼ်ႈၶဝ် ၸိူဝ်းထူဝ်းသိုၵ်းၶဝ်ႈ တီႈၸႄႈဝဵင်းၼမ်ႉတူႈၼၼ်ႉ ယၢမ်းတေႃႈလဵဝ် ႁွတ်ႈထိုင်တီႈမၢၼ်ႈလီႈယဝ်ႉ။ လႄႈ သိုၵ်းမၢၼ်ႈၸဝ်ႉႁိူဝ်းဝိၼ် ပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄးထႅင်ႈ လႄႈ တီႈဝဵင်းသပဵၵ်ႉၵိၼ်းထႅင်ႈ။ ယဝ်ႉၵေႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢမ်ႇၼၼ် ႁွင်ႉဝႃႈ ၵျႃးၽႅၼ်ႉ လုၺ်းၶၢမ်ႈၼမ်ႉပၢႆႈသေ လႄႈ ထိုင်တီႈၸူမ်ၼမ်ႉသဵင်ႈသၢႆၸႂ်သွင်ၵေႃႉ။ တေဢဝ်ႁူဝ်ၶေႃႈၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်း ၼဵၵ်းၾေႃးလူဝ်းပၼ်ၽွင်ႈၶႃႈၼႃ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၼႂ်းတွၼ်ႈဢၼ်ဝႃႈ လူတ်ႉၵႃးတၢင်ႇၵူၼ်းလၵ်ႉလွမ်ၶဝ်ႈမိူင်းၸိုင်ႈထႆးသေ ထူပ်းၽေးဢုပၢတ်ႈ လႄႈ မီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်း ဢၼ်ဝႃႈၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉၼႆ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် လႆႈႁပ်ႉၸႅင်ႈၶၢဝ်ႇဝႃႈ မီးလူတ်ႉၵႃးလမ်းၼိုင်ႈ ပိၼ်ႈဝႆႉၼိူဝ်သဵၼ်ႈတၢင်းသၢႆတၢင်း ၼိူဝ်သဵၼ်ႈတၢင်းမၢႆ 323 ၼၼ်ႉသေ သဵၼ်ႈတၢင်း 323 ၼႆႉၶႃႈၼႃ မီးၼႂ်းၵႄႈၵၢင်ဝဵင်းသင်ၶလပူႇရီႇ လႄႈ ဝဵင်းၵၢၼ်ႇၸၼပူႇရီႇၼၼ်ႉသေ ဝၢႆးသေ ၸဝ်ႈၼႃႈတီႈပလိၵ်ႈႁၢၼ်မိူင်းၸိုင်ႈထႆးၶဝ် လႆႈႁပ်ႉၸႅင်ႈဝႃႈ မီးၵႃးၵိူတ်ႇၽေးဢုပၢတ်ႈသေ ပိၼ်ႈဝႆႉတႄႉလႄႈ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် ႁူမ်ႈထိုင်ပႃး ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉၶဝ် လႆႈဢွၼ်ၵၼ်သေ လူင်းၵႂႃႇၸွႆႈထႅမ်ၶႃႈဢေႃႈ။ ဝၢႆးသေ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ် လႆႈလူင်းၸွႆႈထႅမ်ယဝ်ႉၼၼ်ႉၼႆ လႆႈႁူႉဝႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆသေ ဢေႃႈ ၼၼ်ႉၼၼ်ႉၶႃႈၼႃ မီးၵူၼ်းမၢတ်ႇၸဵပ်းႁၢဝ်ႈႁႅင်းၼႆလႄႈ ဝၢႆးသေ ဢဝ်ၵႂႃႇသူင်ႇပၼ်တီႈႁူင်းယႃယဝ်ႉၼၼ်ႉၼႆ ဝၢႆးလင်လႆႈႁူႉဝႃႈ မီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းတႃႇသၢမ်ၵေႃႉၶႃႈ။ ယဝ်ႉၵေႃႈ မီးၵူၼ်းလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းထႅင်ႈ 15 ၵေႃႉၶႃႈဢေႃႈ။ လိူဝ်သေၼၼ်ႉၼႆ မီးၵူၼ်းဢၼ်လၵ်ႉပၢႆႈ မိူဝ်ႈၽွင်းၵႃးပိၼ်ႈၼၼ်ႉၼႆၵေႃႈ မီးၵူၼ်းလၵ်ႉပၢႆႈသေၼႆ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ်ၵေႃႈ လႆႈၶိုၼ်းမႄးၸွမ်းတီႉၺွပ်းလႆႈတႃႇၸဵတ်းၵေႃႉ ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်လူတ်ႉၵႃးပိၼ်ႈၼႆႉၶႃႈ ၵူၼ်းၼႂ်းပိုၼ်ႉတီႈဢၼ်ႁူႉႁၼ်ၸွမ်းလွင်ႈၼႆႉၶႃႈၼႃ လၢတ်ႈၼႄဝႃႈ ၽွင်းယၢမ်းဢၼ်ၵႃးမႃးၼိူဝ်သဵၼ်ႈတၢင်းၼၼ်ႉ ၵူၺ်းၵႃႈဝႃႈ သမ်ႉမႃးဝႆးၼႃႇ ပိူဝ်ႈထိုင်မႃးတီႈၵူတ်ႉ တီႈတၢင်းၵူတ်ႉၼၼ်ႉၼႆ မၼ်းသမ်ႉၵိုင်ႉၵၢင်ႉဢဝ်ႁေႃႈဝႆးၼႃႇလႄႈၼႆ မၢၵ်ႇလေႃႉတၢင်းလင်မၼ်းၼၼ်ႉ ဢွၵ်ႇၵႂႃႇၼၼ်ႉလႄႈ ၸင်ႇဝႃႈလႆႈပဵၼ်ၽေးၵိုင်ႉၵၢင်ႉ ႁဵတ်းႁႂ်ႈလူတ်ႉၵႃးပိၼ်ႈသေ လႆႈမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းၼၼ်ႉၶႃႈဢေႃႈ။ ဝၢႆးသေဝႃႈ ယူတ်းယႃယဝ်ႉၼႆၵေႃႈ တၢင်းၽၢႆႇၸဝ်ႈၼႃႈတီႈပလိၵ်ႈႁၢၼ်မိူင်းၸိုင်ႈထႆးၶဝ် တေပၼ်တူဝ်ႈတၢမ်ႇၵႂႃႇၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးၼၼ်ႉၶႃႈၼႃ ၵဵဝ်ႇၵပ်းလူၺ်ႈလွင်ႈဝႃႈ လၵ်ႉၶဝ်ႈဝၢၼ်ႈမိူင်းၸိုင်ႈထႆး ဢၼ်ဝႃႈၼၼ်ႉၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ လူတ်ႉၵႃးတၢင်ႇၵူၼ်းလၵ်ႉလွမ်ၶဝ်ႈမိူင်းၸိုင်ႈထႆး ၵိူတ်ႇထူပ်းၽေးဢုပၢတ်ႈ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶိုၼ်ႈဝဵင်းၼမ်ႉတူႈၼၼ်ႉ ထိုင်တီႈမၢၼ်ႈလီႈယဝ်ႉ ဝႃႈၼင်ႇၼႆၶႃႈ။ တပ်ႉသိုၵ်းမၢၼ်ႈၶဝ် ဢၼ်ထူဝ်းသိုၵ်းၶိုၼ်ႈၼႂ်းၸႄႈဝဵင်းၼမ်ႉတူႈၼႆႉ ယၢမ်းတေႃႈလဵဝ် ႁွတ်ႈၽႅဝ်ဝႆႉတီႈမၢၼ်ႈလီႈ ၸမ်ထိုင်ပၢင်လူင် ၸမ်ထိုင်တၢင်းၽႄ ၼမ်ႉသၼ်ႇလႄႈ ၼမ်ႉတူႈယဝ်ႉၶႃႈ ဝႃႈၼင်ႇၼႆ။ ပိူင်ပဵၼ်ၼႆႉတႄႉ မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ သၢႆသိုၵ်းတပ်ႉသိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းၶိုၼ်ႈၵႂႃႇထိုင်တီႈ မူႇဝၢၼ်ႈဝၢၼ်ႈလီႈ တီႈဢိူင်ႇၶျွင်းသႃႇ ၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄးယဝ်ႉၶႃႈဢေႃႈ။ တီႈမူႇဝၢၼ်ႈလီႈၼႆႉၶႃႈၼႃ ပဵၼ်ၼိူဝ်သဵၼ်ႈတၢင်းဢၼ်လုၵ်ႉဢဝ်တီႈဝဵင်းသီႇပေႃႉ ၶိုၼ်ႈၵႂႃႇၸူးဝဵင်းၼမ်ႉတူႈလႄႈ ဝဵင်းၼမ်ႉသၼ်ႇၼၼ်ႉၶႃႈ။ ထႅင်ႈဢိတ်းၼိုင်ႈၵေႃႈၼႆ ထႅင်ႈမွၵ်ႈ 7 လၵ်းၼႆႉၵူၺ်းၶႃႈၼႃ တပ်ႉသိုၵ်းမၢၼ်ႈၶဝ်ၵေႃႈ တေၽႅဝ်တီႈဝၢၼ်ႈပၢင်လူင်သေ တီႈဝၢၼ်ႈပၢင်လူင်ၼႆႉသမ်ႉ ပဵၼ်တၢင်းၽႄဢၼ်လုၵ်ႉဢဝ်တီႈသီႇပေႃႉၶိုၼ်ႈၵႂႃႇ ယဝ်ႉၵေႃႈ ၵႂႃႇၽႄၵႂႃႇၼမ်ႉသၼ်ႇၵေႃႈလႆႈ ၽႄၵႂႃႇၼမ်ႉတူႈၵေႃႈလႆႈၼၼ်ႉၶႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ဝၢႆးသေတိုၵ်းယိုတ်းသိမ်းဢဝ်လႆႈတီႈတပ်ႉ 503 504 ယဝ်ႉၼၼ်ႉၼႆ ၶိုၼ်းထူဝ်းသိုၵ်းၶိုၼ်ႈၵႂႃႇတိၵ်းတိၵ်းလႄႈ တိုၵ်းသိမ်းလႆႈပႃး တိုၵ်းသိမ်းလႆႈ ယိုတ်းလႆႈတပ်ႉသိုၵ်းလွႆ ဢၼ်ပႂ်ႉမုၵ်ႉတိုၵ်းတီႈၸွမ်ၶူဝ်တႃႇတေႇ ၸိူဝ်းၼၼ်ႉၵေႃႈၼႆ တင်းတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၵႂႃႇလႆႈယဝ်ႉ။ ဝၢႆးသေ မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တင်းတပ်ႉသိုၵ်းမၢၼ်ႈၶဝ်ၵေႃႈ ႁွတ်ႈၽႅဝ်ဝႆႉတီႈဝၢၼ်ႈလီႈၼၼ်ႉယဝ်ႉၼႆၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ဝၢႆးသေယိုတ်းသိမ်းဢဝ်လႆႈဝဵင်းသီႇပေႃႉယဝ်ႉ ၶၢဝ်းတၢင်း 7 ဝၼ်း ၶၢဝ်းတၢင်း 7 ဝၼ်းပၢႆပၢႆၵူၺ်းၼႃ တင်းတပ်ႉသိုၵ်းၶဝ်ၵေႃႈ ၶိုၼ်းလႆႈထူဝ်းသိုၵ်းၶိုၼ်ႈၵႂႃႇဝဵင်းၼမ်ႉတူႈသေ ႁဝ်းဝႃႈ တေၵႂႃႇၼမ်ႉသၼ်ႇဢွၼ်တၢင်းႁိုဝ် တေၵႂႃႇၼမ်ႉတူႈဢွၼ်တၢင်းႁိုဝ်တႄႉၵေႃႈ ပႆႇလၢမ်းႁူႉလႆႈၶႃႈ။ ၵူၺ်းၵႃႈဝႃႈ မၼ်းတိုၵ်ႉမီးတၢင်းၽႄယူႇၼၼ်ႉၶႃႈၼႃႇၼေႃႈ။ လၢမ်းတူၺ်းတႄႉၵေႃႈ ၶဝ်လႅပ်ႈတေၵႂႃႇၼမ်ႉတူႈဢွၼ်တၢင်းၶႃႈဢေႃႈ။ ၸႂ်ႉၶၢဝ်းယၢမ်း 7 ဝၼ်းၵူၺ်းၶႃႈၼႃႇ ႁွတ်ႈထိုင်လႆႈၶိုင်ႈတၢင်းယဝ်ႉ။ လၢမ်းၶၢတ်ႈဝႃႈ ၼႂ်းလိူၼ်ထီႉ 10 ၼႂ်းႁၢင်လိူၼ်ထီႉ 10 လႄႈ ႁူဝ်လိူၼ်ထီႉ 11 ၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် ၸၢင်ႈယိုတ်းၶိုၼ်းလႆႈဝဵင်းၼမ်ႉတူႈၶိုၼ်း ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ တပ်ႉသိုၵ်းလွႆ TNLA ၶဝ်ၵေႃႈ လုၵ်ႈသိုၵ်းၶဝ်ၵေႃႈ ႁႅင်းၸႂ်တူၵ်း ထၢတ်ႈၸႂ်တူၵ်းၵၼ်ပႃးၼမ်ယဝ်ႉၶႃႈၼႃႇ။ ယဝ်ႉၵေႃႈ ၶိူင်ႈၵွင်ႈၵၢင်ႇ တႃႇတေတိုၵ်းယိုဝ်းၼႆႉၵေႃႈ ဢမ်ႇပဵင်းပေႃးၼႆလႄႈ ၸင်ႇဝႃႈလႆႈထွႆပၼ်တိၵ်းတိၵ်းၼၼ်ႉၶႃႈၼႃႇ။ လိူဝ်သေၼၼ်ႉၵေႃႈ ယၢမ်းတေႃႈလဵဝ်ၼႆႉ ဢူၺ်းလီၶဝ်ၵေႃႈ သမ်ႉပေႃးမီးၵႃႈယဝ်ႉ မိူဝ်ႈဢွၼ်တၢင်း မိူဝ်ႈၶဝ်တိုၵ်းပေႉပၢင်တိုၵ်း ၶဝ်ၵေႃႈသမ်ႉလိုပ်ႈပိူၼ်ႈၵႂႃႇၵူႈၸုမ်းၼၼ်ႉၶႃႈၼႃႇၼေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ သၢႆသိုၵ်းတပ်ႉသိုၵ်းမၢၼ်ႈ ဢၼ်ထူဝ်းသိုၵ်းၶိုၼ်ႈၼႂ်းၸႄႈဝဵင်းၼမ်ႉတူႈၼၼ်ႉ ယၢမ်းတေႃႈလဵဝ် ႁွတ်ႈၽႅဝ်ဝႆႉတီႈမၢၼ်ႈလီႈ ၸမ်ထိုင်တၢင်းၽႄ ၼမ်ႉသၼ်ႇလႄႈၼမ်ႉတူႈယဝ်ႉ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈၶိုၼ်းမႃးထွမ်ႇတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈၸႄႈဝဵင်းၵျွၵ်ႉမႄးထႅင်ႈလႄႈ ႁူမ်ႈထိုင်ပႃးတီႈၸႄႈဝဵင်းသပဵၵ်ႉၵိၼ်း ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 10 ၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈၸႄႈဝဵင်းၵျွၵ်ႉမႄးထႅင်ႈလႄႈ ႁူမ်ႈထိုင်ပႃးၸႄႈဝဵင်းသပဵၵ်ႉၵိၼ်း ႁဵတ်းႁႂ်ႈမီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းလႄႈ မီးၵူၼ်းလႆႈမၢတ်ႇၸဵပ်းၸွမ်းတင်းၼမ် ဝႃႈၼင်ႇၼႆ။ ပိူင်ပဵၼ်ၼႆႉတႄႉ မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 10 ပီ 2025 ၶၢဝ်းယၢမ်းႁူဝ်ၶမ်ႈ 4 မူင်းၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ႁိူဝ်းမိၼ် ၸႅတ်ႉၽၢႆႇတႃႇ ၵႂႃႇပွႆႇမၢၵ်ႇသႅၼ်း 500 ပွင်ႇ ပွႆႇသႂ်ႇတီႈမူႇဝၢၼ်ႈၵေႃပၢဝ် ၸႄႈဝဵင်းၵျွၵ်ႉမႄးၼၼ်ႉသေ ပွႆႇသႂ်ႇဢွင်ႈတီႈ ၵျွင်းမုၼ်ၸဝ်ႈၼၼ်ႉလႄႈ ႁဵတ်းႁႂ်ႈၽူႈၵွၼ်းဝတ်ႉၼိုင်ႈပႃး လႆႈလူႉလွၼ်ႇသဵင်ႈသၢႆၸႂ်ၵႂႃႇ ယဝ်ႉၵေႃႈ ႁူမ်ႈထိုင်ပႃးၸဝ်ႈသၢင်ႇသႃႇမၼေႇ လႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းၸဵတ်းပႃး ဝႃႈၼင်ႇၼႆၶႃႈဢေႃႈ။ ၼႂ်းၼၼ်ႉ တေမီးၸဝ်ႈသၢင်ႇဢွၼ်ႇ ဢႃႇယု 4 ၶူပ်ႇ ၼိုင်ႈပႃး၊ ၸဝ်ႈသၢင်ႇ ဢႃႇယု 13 ၶူပ်ႇ သွင်ပႃး၊ ၸဝ်ႈသၢင်ႇ ဢႃႇယု 14 ၶူပ်ႇ ၼိုင်ႈပႃး လႄႈ ၸဝ်ႈသၢင်ႇ ဢႃႇယု 17 ၶူပ်ႇ ၼိုင်ႈပႃး ႁူမ်ႈထိုင် ၸဝ်ႈသၢင်ႇ ဢႃႇယု 18 ၶူပ်ႇ ၼိုင်ႈပႃးသေ ယဝ်ႉၵေႃႈ ပူႇသၢင်ႇ ဢႃႇယု 96 ၶူပ်ႇ ၼိုင်ႈပႃး ဢၼ်ၼႆႉၼႆ လႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်း ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇဢွင်ႈတီႈ ဝတ်ႉၵျွင်းတီႈဝၢၼ်ႈၵေႃပၢဝ်ၼၼ်ႉၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်မၢၵ်ႇၵႂႃႇပွႆႇသႂ်ႇတီႈၸႄႈဝဵင်းၵျွၵ်ႉမႄးၼၼ်ႉၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇတီႈၸႄႈဝဵင်းသပဵၵ်ႉၵိၼ်းၼၼ်ႉၶႃႈၼေႃႈ။ ပိူင်ပဵၼ်ၼႆႉၵေႃႈ ပဵၼ်မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 10 ပီ 2025 ၵူၺ်းၼင်ႇၵဝ်ႇၶႃႈ။ ဢၼ်ၼႆႉတႄႉ ပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉ ၽွင်းယၢမ်းၵူၼ်းတိုၵ်ႉၼွၼ်းဝၢၼ်ၼွၼ်းလီၼၼ်ႉယူႇၶႃႈဢေႃႈ။ တပ်ႉသိုၵ်းမၢၼ်ႈၶဝ်ၼႆႉ ၸႂ်ႉဢဝ်ႁိူဝ်းမိၼ်သေ ၵႂႃႇပွႆႇမၢၵ်ႇသႂ်ႇ တီႈမူႇဝၢၼ်ႈယိၼ်ႇၶႅတ်ႉပိၼ်ႇ ၸႄႈဝဵင်းသပဵၵ်ႉၵိၼ်းၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၸွမ်းသၢမ်ၵေႃႉၶႃႈ။ ၼႂ်းၼၼ်ႉပဵၼ်ၼၢင်းယိင်းသွင်ၵေႃႉ လႄႈ ၽူႈၸၢႆးၼိုင်ႈၵေႃႉၶႃႈဢေႃႈ။ လိူဝ်သေၼၼ်ႉၶႃႈ ႁဵတ်းႁႂ်ႈၵူၼ်းလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်း 13 ၵေႃႉ ဝႃႈၼင်ႇၼႆၶႃႈ။ ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈၼႂ်းပိုၼ်ႉတီႈမူႇဝၢၼ်ႈၼႆလႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆၵႂႃႇၸွမ်းသွင်လင်ၶႃႈဢေႃႈ။ ၼႂ်းၶၢဝ်းယၢမ်း 3 ပၢတ်ႈ တင်ႈတႄႇဢဝ်ႁူဝ်လိူၼ်ထီႉ 10 တေႃႇပေႃးထိုင်ယၢမ်းတေႃႈလဵဝ်ၼႆႉၼႆ တပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၵုမ်းၵမ် မိူၼ်လၢႆလၢႆဢွင်ႈတီႈၶႃႈၼႃႇ။ ၼႂ်းၼၼ်ႉၵေႃႈၼႆ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၸွမ်းၵႂႃႇယဝ်ႉ တႃႇ 48 ၵေႃႉ ယဝ်ႉၵေႃႈ မၢတ်ႇၸဵပ်းၸွမ်းထႅင်ႈ တႃႇ 61 ၵေႃႉၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်တွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈဝဵင်းသပဵၵ်ႉၵိၼ်းသေ ႁဵတ်းႁႂ်ႈမီးၵူၼ်းလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်း ဢၼ်ဝႃႈၼၼ်ႉၶႃႈဢေႃႈ။ ၼႂ်းတွၼ်ႈလိုၼ်းသုတ်းၼႆႉသမ်ႉၼႆ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ်ဝႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ လုၺ်းၶၢမ်ႈၼမ်ႉပၢႆႈလႄႈ ၸူမ်ၼမ်ႉ လႆႈလူႉသဵင်ႈသၢႆၸႂ်ၸွမ်းသွင်ၵေႃႉ ဢၼ်ဝႃႈၼၼ်ႉၶႃႈ။ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢမ်ႇၼၼ် ႁွင်ႉဝႃႈ ၵျႃးၽႅၼ်ႉ လုၺ်းၶၢမ်ႈၼမ်ႉပၢႆႈလႄႈ ႁဵတ်းႁႂ်ႈၸူမ်ၼမ်ႉသဵင်ႈသၢႆၸႂ်သွင်ၵေႃႉ ယဝ်ႉၵေႃႈ ၽူႈယႂ်ႇၵူၼ်းလူင် ၼႂ်းတပ်ႉၸုမ်း BGF ၶဝ် မီးလွင်ႈၵဵဝ်ႇၶွင်ႈၸွမ်းၵၢၼ် လွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊၼႆႉၼႆ တေမႃးလူဢၢၼ်ႇၼႄၶႃႈၼႃႈ။ မိူဝ်ႈဝၼ်းထီႉ 22 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တင်းတပ်ႉသိုၵ်းမၢၼ်ႈၶဝ် ၶဝ်ႈၵႂၢတ်ႇလၢင်ႉ ၼႂ်းဝဵင်းၵေႇၵေႇပၢၵ်ႉၼၼ်ႉသေ တီႉၺွပ်းဢဝ်ၵူၼ်းၸၢဝ်းၶႄႇ ၸၢဝ်းတၢင်ႇမိူင်း တင်းၼမ်တင်းလၢႆ။ လိူဝ်သေၼၼ်ႉ ႁုပ်ႈသိမ်းပႃး ၶိူင်ႈၵမ်ႉၵႅမ် ဢမ်ႇဝႃႈတင်းၾူၼ်း တင်းၶွမ်ႇပိဝ်ႇတႃႇ ယဝ်ႉၵေႃႈ ႁူမ်ႈပႃးထိုင် သတႃးလိင်ႉ ၵၢၼ်ၸႂ်ႉတိုဝ်းဢိၼ်ႇထႃႇၼႅတ်ႉၼၼ်ႉၶႃႈၼႃႈ။ ၼႆႉၵေႃႈ တင်းတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈတင်းၼမ်တင်းလၢႆၼႆသေ ၵူၺ်းၵႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်း ဢၼ်ၵိုတ်းလိူဝ်ၼၼ်ႉသမ်ႉ ၵူဝ်သေ လႆႈပၢႆႈၶဝ်ႈၼႂ်းမိူင်းၸိုင်ႈထႆးၼႆႉ ၼပ်ႉႁူဝ်ပၢၵ်ႇမၼ်းၶႃႈဢေႃႈ။ လႄႈ ၼႂ်းၵႄႈၵၢင်မိူင်းၸိုင်ႈထႆး လႄႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉသမ်ႉ မီးမႄႈၼမ်ႉမႂ်းၶႅၼ်ႈၵၢင်ဝႆႉသေ ၵမ်ႈၽွင်ႈလႆႈဢွၼ်ၵၼ် လုၺ်းၶၢမ်ႈၼမ်ႉပၢႆႈၼၼ်ႉၶႃႈၼႃႈ။ ၵူၺ်းၵႃႈဝႃႈ မၢင်ၵေႃႉၸိူဝ်းဢၼ်လုၺ်းၼမ်ႉဢမ်ႇၶႅၼ်ႇၼၼ်ႉသမ်ႉၼႆ ႁဵတ်းႁႂ်ႈလႆႈလူႉသဵင်ႈသၢႆၸႂ်ၸွမ်းၶႃႈဢေႃႈ။ ၼႂ်းၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇသွင်ၵေႃႉယဝ်ႉၶႃႈ။ လိူဝ်သေၼၼ်ႉ ၸုမ်းၸိူဝ်းလွၵ်ႇလႅၼ်ၵိၼ်ငိုၼ်း ဢၼ်ၶၢမ်ႈၵႂႃႇတၢင်းၽင်ႇမႄႈသွတ်ႇ ၼႂ်းမိူင်းၸိုင်ႈထႆးၼၼ်ႉၶႃႈၼႃႈ ၼႆႉၵေႃႈၼႆသမ်ႉ ဢမ်ႇလွတ်ႈမိူၼ်ၵၼ်ၶႃႈ။ တၢင်းၽၢႆႇ ယေးပလိၶၢၼ်မိူင်းၸိုင်ႈထႆးၶဝ်ၵေႃႈ ပႂ်ႉတီႉၺွပ်း ႁူမ်ႈထိုင်ပႃးသိုၵ်းႁၢၼ်မိူင်းၸိုင်ႈထႆးၵေႃႈ ပႂ်ႉတီႉၺွပ်းၸွမ်းၶႅပ်ႇၽင်ႇၼမ်ႉဝႆႉယူႇယဝ်ႉၶႃႈဢေႃႈ။ ဝၢႆးသေ ၼႂ်းဝၼ်းထီႉ 22 ၼၼ်ႉ တပ်ႉသိုၵ်းမၢၼ်ႈၶဝ် ၵႂၢတ်ႇလၢင်ႉၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊယဝ်ႉၼၼ်ႉၼႆ တေႃႇပေႃးထိုင်ၼႂ်းဝၼ်းထီႉ 24 ဝၼ်းၼႆႉၶႃႈၼႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ ဢၼ်လႅၼ်ႈပၢႆႈၶဝ်ႈၼႂ်းမိူင်းၸိုင်ႈထႆးၼႆႉ ဢမ်ႇယွမ်း 1200 ပၢႆယဝ်ႉၼႆၶႃႈဢေႃႈ။ ၵူၼ်းၸိူဝ်းလွၵ်ႇလႅၼ်ၵိၼ်ငိုၼ်းၸိူဝ်းၼႆႉၶႃႈၼႃႈ ၵမ်ႈပႃႈၼမ်ၵေႃႈ ပဵၼ်ၵူၼ်းတၢင်ႇမိူင်းၶႃႈ။ မိူၼ်ၸိူင်ႉၼင်ႇ မိူင်းၶႄႇၶဝ် ၸဵမ်ၸိူဝ်းၼႆႉၶႃႈၼေႃႈ ၵမ်ႈပႃႈၼမ်ၵေႃႈ ပဵၼ်ၵူၼ်းမိူင်းၶႄႇၶႃႈၼႃႈ။ ယဝ်ႉၵေႃႈ တေမီးပႃးၵူႈမိူင်းမိူင်းယဝ်ႉၶႃႈၼႃႇ၊ ၼိုင်ႈမိူင်းၵေႃႈ ၼိုင်ႈဢိတ်းၼိုင်ႈ ဝႃႈၸိူင်ႉၼႆ ႁူမ်ႈၵၼ်လၢႆမိူင်းၶႃႈဢေႃႈ။ ၵူၺ်းၵႃႈဝႃႈ ၽူႈမီးပၢႆးပိင်ႇၺႃႇ တၢင်းၵၢၼ်လွၵ်ႇလႅၼ်ၵိၼ်ငိုၼ်း ႁူမ်ႈထိုင်ပႃး ႁူဝ်ၼႃႈလူင်မၼ်းတႄႉ ပဵၼ်ၵူၼ်းမိူင်းၶႄႇၶႃႈ။ လိူဝ်သေၼၼ်ႉၶႃႈ ၽူႈမီးၸၼ်ႉၼႂ်းၸုမ်းတပ်ႉပႂ်ႉလႅၼ်လိၼ် BGF ဢၼ်ၼႆႉၵေႃႈ မီးလွင်ႈၵဵဝ်ႇၶွင်ႈၸွမ်းသွင်ၵေႃႉၶႃႈၼႃႇ။ တေမီးမိူၼ်ၸိူင်ႉၼင်ႇ ၽူႈၵွၼ်းၼႃႈလိၼ်သိုၵ်းမၢႆ 2 ၸဝ်ႈသိုၵ်း သေႃးတိၼ်ႇဝိၼ်း လႄႈ ၽူႈၵွၼ်းၼႃႈလိၼ်သိုၵ်းမၢႆ 4 ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၸၼ်ႉၸဝ်ႈသိုၵ်းၶႃႈၼေႃႈ၊ ဢၼ်ပဵၼ်ၸိုဝ်ႈႁွင်ႉဝႃႈ သေႃးမူၵ်ႉတူင်ႇ ၼႆၶႃႈဢေႃႈ။ သွင်ၵေႃႉၼႆႉၶႃႈၼႃႇ ပဵၼ်ၽူႈၵဵဝ်ႇၶွင်ႈၸွမ်းၵၢၼ်လွၵ်ႇလႅၼ်ၵိၼ်ငိုၼ်း တၢင်းဢွၼ်ႊလၢႆႊၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈ တၢင်းၽၢႆႇတပ်ႉပႂ်ႉလႅၼ်လိၼ် BGF ၶဝ်ၵေႃႈၼႆ လၢတ်ႈဝႃႈ တေၸႅတ်ႈထၢမ် တေၵူတ်ႇထတ်းတူၺ်းငဝ်ႈငႃႇမၼ်းသေ တေပၼ်တၢမ်ႇပႃး ၸွမ်းၼင်ႇပၵ်းပိူင်မူႇၸုမ်းမီးၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၼႂ်းတွၼ်ႈဝႃႈ ၸုမ်းလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊ လုၺ်းၼမ်ႉပၢႆႈလႆႈ ႁဵတ်းႁႂ်ႈမီးလွင်ႈၸူမ်ၼမ်ႉသဵင်ႈသၢႆၸႂ် ၸွမ်းသွင်ၵေႃႉ ႁူမ်ႈထိုင်ပႃး လွင်ႈဝႃႈ ၽူႈမီးၸၼ်ႉတပ်ႉသိုၵ်း BGF ၶဝ် မီးလွင်ႈၵဵဝ်ႇၶွင်ႈၸွမ်းၵၢၼ်လွၵ်ႇလႅၼ်ၵိၼ်ငိုၼ်း ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉၶႃႈၼႃႇ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ လႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉၵေႃႈ ၶႅၼ်းတေႃႈ ၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈၼႃႇ။ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သႂ်သႃႇသေၵမ်းၶႃႈ။ မႂ်ႇသုင်ၶႃႈ။